ၵူၼ်းလုၵ်ႈဝၼ်းသဝ် ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ် ၵၢၼ်ၼႆႉ တေၼမ်ထူၼ်ႈယဝ်ႉၶႃႈ။ မီးၼမ်ၶိုၼ်ႈၵူႈဝၼ်း လႄႈ ဢမ်ႇဝႃႈသူတေ work from home ႁႃႉ ဢမ်ႇၼၼ်ၵေႃႈ တေပဵၼ်ႁဵတ်းတီႈဢွပ်ႉၾိတ်ႉႁႃႉၼႆ ၵၢၼ်ၵေႃႈသုၵ်ႉယူႇလီၶႃႈ။ ၸိူင်ႉၼၼ် ဝႆႉၸႂ်လီလီၶႃႈ။ တွၼ်ႈၵၢၼ်ငိုၼ်းၶႃႈ ယင်းမီးတႃဢွၵ်ႇယူႇတိၵ်းတိၵ်း လႄႈ ၾၢင်ႉတႃဢွၵ်ႇၵွၼ်ႈယႂ်ႇ ၸၢင်ႈတေၽုတ်းပေႃႇမီးမႃး ပေႃးဢမ်ႇၶႂ်ႈတၼ်းတင်ႈတူဝ်ၶႃႈယဝ်ႉ။ တွၼ်ႈပၢႆးယူႇလီၶႃႈ ႁႂ်ႈၾၢင်ႉၼႂ်းလွင်ႈၶွင်မဝ်းႁူဝ်လႄႈတူဝ်လိူတ်ႇၼႆၶႃႈဢေႃႈ။ တွၼ်ႈတၢင်းႁၵ်ႉၶႃႈ ၵူၼ်းမီးၵူႈ မီးတၢင်းသိူဝ်းၼမ်ၶိုၼ်ႈ ယဝ်ႉၵေႃႈၼမ်ၶိုၼ်ႈ လႄႈၼမ်ၶိုၼ်ႈ တေမီးလွင်ႈၶဝ်ႈဢူၵ်းၶဝ်ႈၸႂ်ၵၼ်ၼမ်ယိုင်ႈၶိုၼ်ႈ လႄႈယင်းမီးၵိင်း လႆႈၶဝ်ႈၸူးၽၵ်းတူၵိၼ်ၶႅၵ်ႇ ဢၼ်ပိူၼ်ႈႁွင်ႉပွႆးပၢင်ၶႅၵ်ႇၼႃႇ။ ပေႃးဝႃႈၼၼ် ပွင်ႇဝႃႈ ပေႃးႁၵ်ႉၵၼ်မႃးႁိုင်ၵေႃႈ တၢင်းတေလႆႈၵိၼ်ၶႅၵ်ႇတႅင်ႇငၢၼ်းၵၼ်ယဝ်ႉ ဢမ်ႇပေႃးႁိုင်။ ၵူၼ်းလွတ်ႈလႅဝ်းၶႃႈ ၶိင်ႇၼႆႉ ဢၸုၼ်ႇႁႅင်းသုတ်းသုတ်းၼႃႇ မီးၵူၼ်းတူင်ႉတၵ်ႉၶႂ်ႈၼမ်ဝႆႉ။ တွၼ်ႈသီၵမ်ႉၵျူၵ်ႈ ၼႂ်းလုၵ်ႈလိူၼ်ၼႆႉ လူဝ်ႇၵႆႉၵႆႉသႂ်ႇပၼ် ဢၼ်ပဵၼ်သီလိူင် လႄႈတင်းသီသွမ်ႇၼႆၶႃႈ။ ၵေႃႈတေပဵၼ်ၽွၼ်းလီ တွၼ်ႈတႃႇတူဝ်သူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူၵ်ႈ ထုၵ်ႇလီလႆႈမီးၼမ်ႉႁွမ်ႁႃႈထၢတ်ႈ ၸွႆႈၵမ်ႉၵျူၵ်ႈၼႆၶႃႈဢေႃႈ။ ယႃႇလိုမ်း တွၼ်ႈပၼ်သတိၼႃႇ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆႉ မၼ်းတွၼ်ႈတႃႇၵူၼ်းတင်းၼမ်ၶႃႈ။ ဢမ်ႇၸႂ်ႈၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉႁဝ်းၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ႇဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ႇၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 065-669-9363 ၶႃႈဢေႃႈ။ သမ်ႉထႅင်ႈၵမ်းၼိုင်ႈၶႃႈ 065-669-9363 ၼႆၶႃႈဢေႃႈ။ ငဝ်းတူင်ႉ တွၼ်ႈတႃႇၵူၼ်း 7 လုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်ႇလႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းဝႆႉပၼ်ၸေးမူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းႁၼ်ငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉဢႃႇၸၢၼ်ႇၼႆႉၶႃႈလႄႈ။ မိူဝ်ႈၼႆႉ ဢႃႇၸၢၼ်ႇယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။